ၼၼ်ႉၵေႃႈ ပီႈလမ်ႁဝ်းႁႅင်းထႅင်ႈၵေႃႈ ဢမ်ႇႁူႉၶႃႈၼၼ်ႉ လူဝ်ႇဢဝ်ၶဝ်ႈဢဝ်ၽၵ်းသႂ်ႇဝႆႉၼႂ်းထူင်ၼေႃႈ တူၺ်းလူး။ ၶဝ်ႈၵေႃႈသႂ်ႇ ၽၵ်းၵေႃႈသႂ်ႇ တၵ်းသႂ်ႇၼႂ်းထူင်ၵူၼ်ႈႁဵတ်းၼၼ်ၶႃႈၼႃႇ ဢမ်ႇလႆႈသႂ်ႇထူင်ၸေႈႁဵတ်းၼၼ်ၼေႃႈ။ တူၺ်းလူး လၢႆးမၼ်း လူဝ်ႇဝႆႉ ၵျွင်းၵေႃႈမီးႁူႉ လူဝ်ႇ လၵ်ႉၵိၼ်တေႃႇၼႃႈတေႃႇတႃၵၼ်ၼႆၼႆႉၼေႃႈ တူၺ်းလူး လူဝ်ႇဝႆႉ တေဝႃႈႁၵ်ႉမေးၼႃႇၼႆၵေႃႈ တီႈပိူၼ်ႈ တူၺ်းလူး မေးၸူးၵိၼ်ၶဝ်ႈ ၵႅင်ဝႃႈဢမ်ႇၵိၼ်ၼႆၵေႃႈ တူၺ်းလူး လူဝ်ႇ ပၼ်လႆႈႁွပ်ႈ ၼႂ်းထူင် ပေႃးယၢၼ်ထူင်ယုင်ႈၼႃႇ။ တူၺ်းလူး မေးၼႆႉ ၶႂ်ႈလၢမ်းလႆႈ ဢမ်ႇႁူႉၵိၼ်ယၢင်ႇၼႃႇ။ လူဝ်ႇ လူဝ်ႇ တဵမ်ၸူး။ လူဝ်ႇ လၵ်ႉဝႆႉၼမ်ၵႃႈၸႂ် ၽၵ်းၵေႃႈသႂ်ႇပႃးၼၼ်ႉ လူဝ်ႇ။